ႁႄႇလူဝ်ႇ ပေႃႈတိုၵ်ႉႁဵတ်းလွင်ႈမူတ်းသႂ်ယဝ်ႉ ႁႅင်းလုၵ်ႈ ပေႃးၶႂ်ႈၶိုၼ်ႈမႃးဝႆးၵႄႈလူး။ လုၵ်ႈၶႂ်ႈၼွၼ်း တီႈတႄႉ ဢမ်ႇၸႂ်ႈၶႃႈၼႃႈ ၵူႈၵေႃႉ ၵေႃႉၼႆႉၼႆႉ ၵေႃႉၼႆႉ ၶိုၼ်ႈမႃးတၢမ်း သူမႃးတၢမ်းႁဝ်းႁႅင်းၼႆႁူႉ။ မႃးတၢမ်းသူ လုၵ်ႈၶႂ်ႈၼွၼ်း လွင်ႈသူႁၼ်ၼၼ်ႉ လုၵ်ႈၶႂ်ႈၼွၼ်းႁႅင်းၼႆၵၼ်လူး။ ဢူဝ်ႈ လႆႈၼႃႇ လႆႈၼႃႇ ၼွၼ်း။ မီးဢူၺ်းၵေႃႉၶဝ်ဝႃႈ ႁဵတ်းသင်လႄႈ ပေႃးႁဝ်းၵႂႃႇတီႈလႂ်ဢႃႈ ႁဵတ်းသင်သူလူဝ်ႇလႆႈၵႂႃႇၸွမ်းတိၵ်းတိၵ်းဝႃႈ။ ฉันต้องตอบไหม လူဝ်ႇတွပ်ႇဢႃႈ ၵွပ်ႈပိူဝ်ႈဝႃႈ မိူၼ်ၸိူင်ႉၼင်ႇဝႃႈ တႆးၵေႃႉၶဝ်ႁၼ်ႁဝ်းတီႈလႂ်ၵေႃႈ လူဝ်ႇလႆႈႁၼ်သူၸွမ်းႁႂ်ႈၼႆ ၵွပ်ႈပိူဝ်ႈသင်ၼႆ။ ဢမ်ႇပႅၵ်ႇၶႃႈ ဢမ်ႇၸႂ်ႈလွင်ႈပႅၵ်ႇ။ မိူဝ်ႈလႂ်တီႈသူမီးၽူဝ် ၼၼ်ႉၵေႃႈမီးမေး သူတေၶဝ်ႈၸႂ်ၵေႃႉလဵဝ် သူဝႃႈ မိူဝ်ႈလႂ်ၽူဝ်သူယူႇတီႈလႂ် မေးၵေႃႈယူႇတီႈၼၼ်ႈ။ ယႃႇဝႃႈႁၢင်ႈၵေႃႉတွင်ႈၶႃႈမႃးဢၢပ်ႇၼမ်ႉမႄႈၼႃႇ ဢၼ်ၼႆႉတင်းလႅၼ်ႈၶိုၼ်ႈမႃးၸွမ်းဢႃႈ ၵူဝ်ၶႃႈႁၢႆဢႃႈ။ มันไม่ใช่เรื่องแปลกนะเนี่ย ไม่ใช่เรื่องแปลกแล้วไม่ใช่แบบไอ้นั้นเลย ไม่ใช่คำถามเลย ပဵၼ်ၶမ်းထၢမ်တီႈဢမ်ႇမီးၶမ်းတွပ်ႇၼေႃႈ။ ဢေႃႈၶႃႈ ၵေႃႈ ၸၢမ်းၵႂႃႇထၢမ်တူၺ်း ၸူႉတူဝ်ၸဝ်ႈၵဝ်ႇၼေႃႈဝႃႈ ၵွပ်ႈပိူဝ်ႈသင်ဢေႈ ပေႃးႁဝ်းဝႃႈ ႁဝ်းၵႂႃႇတီႈလႂ်ၵေႃႈ ယဝ်ႉလူဝ်ႇလႆႈႁၼ်ထႅင်ႈၵေႃႉၼိုင်ႈၸွမ်းတိၵ်းတိၵ်း မိူၼ်ၸိူင်ႉငဝ်းတၢမ်းတူဝ်ၶႃႈၼႃႇ ၵူႈၵေႃႉၼႃႇ။ ၸၢမ်းထၢမ်တူၺ်းၶႃႈ။